မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈမႃးပၼ်ၾၢင်ႉ ပေႃႈမႄႈပီႈၼွင်ႉ ၵူၼ်းၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ လၢႆလၢႆၸႄႈဝဵင်း ဢၼ်ၼႂ်းၼႃႈတီႈ UWSA ၵုမ်းၵမ် လႄႈ ၼႂ်းၼႃႈတီႈ MNDAA ၵူဝ်းၵၢင်ႉၶဝ် ၵုမ်းၵမ်ၼၼ်ႉၼႆႉ တင်းသွင်ၽၢႆႇ လႆႈမီးပၢင်ၵုမ် ႁူမ်ႈၵၼ် တွၼ်ႈတႃႇတေ ၵႂၢတ်ႇလၢင်ႉ ၽဵဝ်ႈပႅတ်ႈ ယႃႈမဝ်းၵမ်ၼႆႉ ဢၼ်ၼႆႉ ပေႃးမႃးတူၺ်းတႄႉ လႅပ်ႈပဵၼ်လွင်ႈလီယူႇ။ ႁဵတ်းႁိုဝ်လႄႈဝႃႈၼၼ်လႃႇၼႆ ၵူၺ်းၵႃႈ ၵၢၼ်ၽဵဝ်ႈယႃႈမဝ်းၵမ်ၼၼ်ႉၼႆႉ မၼ်းပဵၼ်ၽွၼ်းလီ တွၼ်ႈတႃႇၵူၼ်းမိူင်းႁဝ်းယူႇ သင်ၸိူဝ်ႉဝႃႈ ဢမ်ႇမီးယႃႈမဝ်းၵမ်။ ၵူၺ်းၵႃႈ ၵူၼ်းႁဵတ်းၶၢႆယႃႈမဝ်းၵမ်ၵေႃႈ ပဵၼ်တပ်ႉသိုၵ်း UWSA လႄႈ ပဵၼ်တပ်ႉသိုၵ်း MNDAA ၵူဝ်းၵၢင်ႉၶဝ် မီးသုၼ်ႇႁူမ်ႈဝႆႉတင်းၼမ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵူၼ်းမိူင်းတႆး တိတ်းၸပ်းယႃႈၼမ်တႄႉတႄႉဝႃႈဝႃႈသေလႄႈ ဢၼ်ပဵၼ် UWSA တင်း MNDAA ၵူဝ်းၵၢင်ႉၶဝ်ၵေႃႈ လႆႈၶိုၼ်ႈပၢင်ၵုမ် ၽွမ်ႉတႃႇတေႁူမ်ႈႁွမ်းၵၼ်သေလႄႈ ၵႂၢတ်ႇလၢင်ႉၽဵဝ်ႈပႅတ်ႈယႃႈမဝ်းၵမ်ၼႆႉ ဢၼ်ၼၼ်ႉတႄႉ ၵၢၼ်ဝႃႈၽဵဝ်ႈယႃႈမဝ်းၵမ်ၼၼ်ႉတႄႉ မၼ်းၵေႃႈလီယူႇ သင်ဝႃႈၵေႃႈ ၽဵဝ်ႈၵူၼ်းႁဵတ်းမၼ်းၵူၺ်းၵႃႈ သမ်ႉတေၽဵဝ်ႈၵူၼ်းၵိၼ်မၼ်းၵူၺ်း။ ၵၢၼ်တီႈၽဵဝ်ႈၵူၼ်းၵိၼ်မၼ်းၼၼ်ႉၼႆႉ တၢင်းၼိုင်ႈၼႆႉ ပဵၼ်လွၵ်းလၢႆးႁႃငိုၼ်း၊ ထႅင်ႈတၢင်းၼိုင်ႈၼႆႉ ပဵၼ်လွၵ်းလၢႆးၵဵပ်းသိုၵ်း တၢင်းၵူတ်ႉ။ ၵမ်းၼႆႉ ပေႃးဝႃႈၵၢၼ်ၽဵဝ်ႈယႃႈၼႆႉ မၼ်းတေမီးမႃးလၢႆမဵဝ်းၶႃႈၼေႃႈ။ ပေႃးဝႃႈၵူၼ်းၵိၼ် ဢိတ်းဢိတ်းဢွတ်းဢွတ်း ပိူင်ၺွပ်းလႆႈ ၵေႃႈတေလႆႈဢဝ်ငိုၼ်းထုတ်ႇ။ ၵမ်းၼႆႉ ပေႃးၶၢႆ ၵေႃႈတေလႆႈၺႃးတၢမ်ႇ၊ ၼၼ်ႉၵေႃႈလႆႈႁဵတ်းသိုၵ်း၊ ၼၼ်ႉၵေႃႈယိုတ်းၶူဝ်းႁိူၼ်းပိူၼ်ႈဝၢၼ်ႈ။ ဢၼ်ၸိူဝ်းၼႆႉ မၼ်းတေၸၢင်ႈၵိူတ်ႇၶိုၼ်ႈ။ ယွၼ်ႉၼၼ်လႄႈ ဢၼ်ၼၼ်ႉတႄႉ မၼ်းပဵၼ်လွၵ်းလၢႆး ဢၼ်တီႈပူႇသြႃႇပွႆႇၽီ ယဝ်ႉၵေႃႈၶိုၼ်း ပူႇသြႃႇပွႆႇၽိူဝ်ႉ ယဝ်ႉၶိုၼ်းဢဝ်သြႃႇၼႆႉ မႃးၼုၵ်ႈ မႃးၵျုၵ်ႈ ဢဝ်ၶိုၼ်းပွႆႇပူႇသြႃႇၼႆႉ ၶိုၼ်းႁေႃႈ ၶိုၼ်းလိုပ်ႈ။ ၵူၼ်းႁုင်ၵူၼ်းႁဵတ်းမၼ်းပဵၼ်ၶဝ် ၵူၺ်းၵႃႈ ၵူၼ်းၺွပ်းမၼ်းၵေႃႈ ၶိုၼ်းပဵၼ်ၶဝ်ၶိုၼ်း။ ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈ ပေႃးမီးၵူၼ်းႁဵတ်းယႃႈၼမ်ၼမ် ၵေႃႈလႆႈၶွၼ်ႇၼမ်ၼမ်၊ ပေႃးမီးၵူၼ်းၵိၼ်ယႃႈၼမ်ၼမ် ၵေႃႈ ၵူၼ်းၶိူဝ်းဢၼ်ၵိၼ်ယႃႈၼမ်ၼၼ်ႉၵေႃႈ ၽဝမၼ်းၵေႃႈလူမ်ႉၸူမ်၊ တၢင်းၽိတ်းမီးဝႆႉၼႂ်းတူဝ် ဢမ်ႇၸၢင်ႈႁဵတ်းႁိုဝ်ၵႄႈလိတ်ႈ။ ဢၼ်ၼၼ်ႉလႄႈ မၼ်းပဵၼ်လွၵ်းလၢႆးလၵ်းလႅမ် တွၼ်ႈတႃႇတပ်ႉသိုၵ်း UWSA လႄႈ တပ်ႉသိုၵ်း MNDAA ၵူဝ်းၵၢင်ႉ။ ထႅင်ႈတၢင်းၼိုင်ႈ ပေႃးၶဝ်ၽဵဝ်ႈလႆႈယႃႈမဝ်းၵမ်ၼႆ ၵူၼ်းၸိူဝ်းဢၼ်ၵူဝ်လုၵ်ႈလၢၼ်တိတ်းၸပ်း ၵေႃႈတေဢွၼ်ၵၼ်ယိၼ်းၸူမ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇတၢင်းမိူင်းၶႄႇၶဝ် ၶဝ်ၵေႃႈတေလႆႈငိုၼ်းၸွႆႈထႅမ်တီႈတၢင်းမိူင်းၶႄႇ။ လွင်ႈယႃႈမဝ်းၵမ်ၼႆႉ မၼ်းပဵၼ်ၶေႃႈဢၢင်ႈၼေႃႈ၊ ယွၼ်ႉပိူဝ်ႈမိူင်းၶႄႇၼႆႉ ဢမ်ႇၶႂ်ႈႁႂ်ႈယႃႈၼႆႉၶဝ်ႈၼႂ်းမိူင်းၶဝ် ၵေႃႈတေႁႃလွၵ်းလၢႆးၽဵဝ်ႈ။ ၵူၺ်းၵႃႈ ၵၢၼ်တီႈတေၵႂႃႇၽဵဝ်ႈၼၼ်ႉၼႆႉ မၼ်းတေၵႂႃႇၽဵဝ်ႈတီႈၵူၼ်းမိူင်းၵူၺ်း၊ မၼ်းဢမ်ႇၸႂ်ႈၽဵဝ်ႈတီႈၵူၼ်းႁဵတ်းမၼ်း။ ၵူၼ်းႁဵတ်းယႃႈ ၵူၼ်းႁုင်ယႃႈ ၵူၼ်းၶၢႆယႃႈ ဢၼ်ပဵၼ်ၵူၼ်းၵႃႉလၢႆးယႂ်ႇမၼ်းၼႆႉၼႆႉ မၼ်းပဵၼ်ၵူၼ်းယိပ်းၵွင်ႈၵၢင်ႇတင်းၼၼ်ႉၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တေဢမ်ႇမီးၽႂ်ၵႂႃႇၽဵဝ်ႈတီႈၸုမ်းယိပ်းၵွင်ႈၵၢင်ႇ။ ပေႃးၵႂႃႇၽဵဝ်ႈတီႈၸုမ်းယိပ်းၵွင်ႈၵၢင်ႇၼႆႉ မၼ်းတေမီးလွင်ႈတိုၵ်းၵၼ်မႃး။ ပေႃးတိုၵ်းၵၼ်မႃးၼႆႉ တေလႆႈသုမ်းၵူၼ်း သုမ်းၵွင်ႈ သုမ်းငိုၼ်း သုမ်းၶၢဝ်းယၢမ်း။ ၵူၺ်းၵႃႈ ပေႃးၵႂႃႇၽဵဝ်ႈတီႈၵူၼ်းမိူင်းၼႆႉ ၼိုင်ႈ ပေႃးၵူၼ်းမိူင်း ဢမ်ႇၶႂ်ႈၶၢမ်ႇထုၵ်ႇၺွပ်း ၵေႃႈတေဢဝ်ငိုၼ်းၼႆႉၵႂႃႇထုတ်ႇလုၵ်ႈလၢၼ်ၸဝ်ႈၵဝ်ႇမႃး ၼပ်ႉႁူဝ်ပၢၵ်ႇ သွင်သၢမ်ပၢၵ်ႇသႅၼ်ၵေႃႈ တေႁဵတ်း။ ၵမ်းၼႆႉ ပေႃးဢမ်ႇမီးငိုၼ်းထုတ်ႇ ၵေႃႈလႆႈၵႂႃႇႁဵတ်းသိုၵ်း ႁူမ်ႇလူမ်ႈပၼ်ႁူင်းယႃပိူၼ်ႈထႅင်ႈၼိုင်ႈၵေႃႈ လိူဝ်သေလႆႈႁူမ်ႇလူမ်ႈပၼ်ႁူင်းယႃယဝ်ႉၼႆ သမ်ႉလႆႈႁူမ်ႇလူမ်ႈပၼ်ပၢႆးမၢၵ်ႈမီးပိူၼ်ႈထႅင်ႈ လၢႆၸိူဝ်ႉလၢႆဢၼ်။ ဢၼ်ၼႆႉပဵၼ် ၵဵမ်းၵၢၼ်မိူင်းတီႈလီတီႈသုတ်းၵေႃႈဝႃႈလႆႈ။ ၵၢၼ်ဝႃႈၽဵဝ်ႈယႃႈၼႆႉ ၼိုင်ႈ ယႃႈၼႆႉ ၼႂ်းလုမ်ႈၾႃႉၼႆႉ ဢမ်ႇမီးမိူင်းလႂ်မၵ်းမၼ်ႈဝႃႈမၼ်းပဵၼ်ၶွင်လီ။ ၵူႈမိူင်းမိူင်းမၵ်းမၼ်ႈဝႃႈမၼ်းပဵၼ်ၽေးႁၢႆႉၸႃႉတေႃႇၵူၼ်းမိူင်း။ ယွၼ်ႉၼၼ်လႄႈ ၸုမ်းလႂ်ၽဵဝ်ႈယႃႈ ၸုမ်းၼၼ်ႉၵေႃႈတေမီးၸိုဝ်ႈသဵင်လီ။ ယွၼ်ႉၼၼ်လႄႈ ၵမ်းၼႆႉ ၽႂ်သမ်ႉတေၵေႃႉၵႂႃႇၽဵဝ်ႈပႅတ်ႈၵူၼ်းႁဵတ်းႁုင်ယႃႈလႃႇၼႆ ၼိုင်ႈၽဵဝ်ႈပႅတ်ႈ ၼိုင်ႈၽဵဝ်ႈယႃႈ တေႁဵတ်းႁႂ်ႈယႃႈၼၼ်ႉ ၵႃႈၶၼ်သုင်ၶိုၼ်ႈမႃး၊ တေႁဵတ်းႁႂ်ႈၸဝ်ႈၵႃႉၶၢႆယႃႈၼၼ်ႉၵေႃႈ လႆႈၶၢႆလႆႈၵႃႈၶၼ်သုင် ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၶႂ်ႈၾၢင်ႉပၼ်ၵူၼ်းမိူင်းတႆးႁဝ်းၶႃႈ ၵူႈတီႈတီႈၶႃႈ ၼႃႇ။ ပေႃးဝႃႈ ၸဝ်ႈၵဝ်ႇၵိူတ်ႇမႃးပဵၼ်ၵူၼ်းယဝ်ႉၼၼ်ႉၼႆႉ ႁႂ်ႈဝူၼ်ႉဝႃႈ ယႃႈၼၼ်ႉ မၼ်းပဵၼ်ၵဵမ်းၵၢၼ်ပၢႆးမၢၵ်ႈမီးၶွင်ပိူၼ်ႈၵူၺ်း။ ၶိူဝ်းလႂ်တိတ်းၸပ်းယႃႈ ၶိူဝ်းၼၼ်ႉၵေႃႈလူမ်ႉၸူမ်၊ ႁိူၼ်းလႂ် ၵူၼ်းႁိူၼ်းလႂ်ၸပ်းတိတ်းယႃႈ ၵူၼ်းႁိူၼ်းၼၼ်ႉၵေႃႈ ၸၢင်ႈလူမ်ႉၸူမ်၊ ဢမ်ႇၸၢင်ႈပူၵ်းပွင်ၽႃႉတူဝ်ၵဝ်ႇ၊ ဢမ်ႇၸၢင်ႈပူၵ်းပွင်ၽႃႉလုၵ်ႈလၢၼ်ၸဝ်ႈၵဝ်ႇ၊ ဢမ်ႇၸၢင်ႈပူၵ်းပွင်ၼႃႈႁိူၼ်းတူဝ်ၵဝ်ႇ။ ၵမ်းလိုၼ်းမႃး ၼႃႈႁိူၼ်းတႅၵ်ႇငၢၵ်ႈ။ ၽူဝ်မေးၽိတ်းၵၼ် လုၵ်ႈလၢင်းလႆႈၽၢတ်ႇယၢၼ်ၵၼ် ဢမ်ႇၸၢင်ႈပူၵ်းပွင် ၽွၼ်းၸၢတ်ႈပၢၼ်လုၵ်ႈလၢင်းၸိူဝ်းၼႆႉ။ ဢၼ်ၼႆႉ မိူဝ်ႈလဵဝ်ၼႆႉ မိူင်းၶႄႇၸီႉသင်ႇမႃးယဝ်ႉ ႁႂ်ႈ UWSA လႄႈတင်း MNDAA ၵူဝ်းၵၢင်ႉၼၼ်ႉ ၽဵဝ်ႈယႃႈ ယႃႇပေႁႂ်ႈယႃႈၼႆႉ ၶဝ်ႈၼႂ်းမိူင်းၶႄႇ။ ယွၼ်ႉပိူဝ်ႈတင်းသွင်ၸုမ်းၼႆႉ ၵုမ်းၵမ်လႅၼ်လိၼ် ဢၼ်ယူႇၸပ်းၶႄႇၼႆႉ ၼမ်လိူဝ်ပိူၼ်ႈၵေႃႈဝႃႈလႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ ၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ၶႄႇၵေႃႈႁၼ်ဝႃႈ ပေႃးသွင်ၸုမ်းၼႆႉ ၽဵဝ်ႈယႃႈၼႆ ၼိုင်ႈၼႆႉ တေမီးၸိုဝ်ႈသဵင်တီႈလီမႃး ယွၼ်ႉပိူဝ်ႈ UWSA ၼၼ်ႉ ၺႃးၺွပ်း ၺႃးမၢႆလမ်ဝႆႉယူႇၼေႃႈ။ ၽူႈၼမ်း UWSA ၼၼ်ႉ ၺႃးမၢႆလမ်ဝႆႉယူႇ ၼႂ်းလုမ်ႈၾႃႉၼႆႉ ဢမေႇရိၵၢၼ်ႇၶဝ်တင်ႈဝႆႉ တင်ႈတႄႇမိူဝ်ႈပၢၼ်ၸဝ်ႈၶုၼ်သႃႇတေႃႇ ထိုင်မိူဝ်ႈၼႆႉ ပႆႇပူတ်းပၼ်ၶိုၼ်းၶႃႈ။ ယွၼ်ႉပိူဝ်ႈၼၼ် ၺႃးမၢႆလမ်ၼၼ်ႉ ၼင်ႇႁိုဝ်တေၵႄႈၶႆလွင်ႈ ၸိုဝ်ႈသဵင်လူးၼၼ်ႉၼႆ UWSA ၶဝ် ယၢမ်ႈၽိတ်ႈမွၵ်ႇၵူၼ်းတၢင်ႇမိူင်း ၶဝ်ႈမႃးလဵပ်ႈႁဵၼ်းတူၺ်း ၼႂ်းပိုၼ်ႉတီႈၶဝ် မိူၼ်ၸိူင်ႉၼင်ႇ ပၢင်သၢင်းၸိူဝ်းၼႆႉ။ ၵူၺ်းၵႃႈ ဝၢႆးသေၼၼ်ႉၼႆ ၶဝ်ၵေႃႈ ယႃႈၼႆႉ ယႃႇပေႁႂ်ႈၽုၵ်ႇၼႂ်းပိုၼ်ႉတီႈ ဢၼ် UWSA ၵုမ်းၵမ်၊ ႁႂ်ႈဢဝ်မႃးၽုၵ်ႇၼႂ်းပိုၼ်ႉတီႈ TNLA လႄႈ မႃးၽုၵ်ႇၼႂ်းပိုၼ်ႉတီႈ SSPP SSA လႄႈ ၼႂ်းၸုမ်းပျီႇတူႉၸိတ်ႉလၢႆၸုမ်း ပႃးတင်းပဢူဝ်း PNO ၶဝ်ၸိူဝ်းၼႆႉ ပဵၼ်ပိုၼ်ႉတီႈၽုၵ်ႇယႃႈ။ ၵမ်းၼႆႉ UWSA ၶဝ်သမ်ႉ ၶဝ်လၢတ်ႈဝႃႈၸိူင်ႉႁိုဝ်လႃႇၼႆ ၶဝ်လၢတ်ႈဝႃႈ ႁဝ်းၼႆႉ ဢမ်ႇၵဵဝ်ႇၶွင်ႈၸွမ်းယႃႈယဝ်ႉ၊ ပေႃးၼွၵ်ႈမိူင်း ဢမ်ႇယုမ်ႇၵေႃႈ မႃးတူၺ်းလႄႈ၊ ဢဝ်သိုဝ်ႇၶၢဝ်ႇ BBC TV BBC ၶဝ်မႃးတူၺ်းလႄႈ၊ ဢဝ်သိုဝ်ႇၶၢဝ်ႇၼွၵ်ႈမိူင်းၶဝ်မႃးတူၺ်းလႄႈ၊ ၼႂ်းၼႃႈတီႈႁဝ်းၼႆႉ ႁဝ်းတိုၼ်းပၼ်ၽုၵ်ႇယႃႈ။ ၵမ်းၼႆႉ UWSA ၶဝ် ၼႂ်းၼႃႈတီႈၶဝ်ၼၼ်ႉ ၶဝ်ႁဵတ်းၸိူင်ႉႁိုဝ်လႃႇၼႆ ၶဝ်ဢဝ်ယၢင်လူၺ်ႈပၢမ်ႇၼၼ်ႉၵေႃႈ ယၢင်ၽႃႇရႃႇၼၼ်ႉၼႃႇ တူၼ်ႈယၢင်ၼၼ်ႉၶႃႈၼေႃႈ မႃးၽုၵ်ႇတႅၼ်းတၢင်တူၼ်ႈယႃႈ။ ယႃႈၼႆႉ မၼ်းႁဵတ်းလႆႈ ပီတေႃႇပီ ပွၵ်ႈတေႃႇပွၵ်ႈၶႃႈ ယဝ်ႉၵႂႃႇ လူမ်ႉၵႂႃႇ ပဵၼ်မႆႉလူမ်ႉလုၵ်ႉ။ ၵူၺ်းၵႃႈ ပေႃးပဵၼ်ယၢင်ၽႃႇရႃႇၼၼ်ႉၼႆ မၼ်းလႆႈၵိၼ်တေႃႇၸူဝ်ႈတေႃႇၸၢတ်ႈ တေႃႇၸူဝ်ႈလုၵ်ႈပၢၼ်လၢၼ်မၼ်းၼႃႇ။ ၼိုင်ႈတူၼ်ႈမၼ်းယႂ်ႇတိၵ်းတိၵ်းၵေႃႈ ယၢင်မၼ်းၼမ်တိၵ်းတိၵ်းၵေႃႈ ၼိုင်ႈတူၼ်ႈမၼ်းယႂ်ႇမႃးၼႆ ဢဝ်တူၼ်ႈမၼ်းၶိုၼ်းၵႂႃႇၶၢႆၶိုၼ်းၵေႃႈလႆႈ။ ယူႇတီႈလႂ်ၶဝ်ၼႆႉ ထႅင်ႈတၢင်းၼိုင်ႈ ၼင်ႇႁိုဝ်တေလႆႈၼႃႈလိၼ် ဢဝ်ယၢင်ၽႃႇရႃႇၼႆႉ ၵႂႃႇၽုၵ်ႇဝႆႉ တင်းလွႆတင်းလွႆ တွၼ်ႈတႃႇသင်ၶႃႈ လႆႈၼႃႈလိၼ်ၼေႃႈ ၼႃႇ။ ပေႃးဝႃႈႁဝ်းၵႂႃႇၽုၵ်ႇယႃႈၼႆ ပေႃး 2-3 ပီၵႂႃႇ မၼ်းလီဢဝ် သူၼ်ယၢင်မၼ်းတေလႆႈၶၢႆႉတီႈမႂ်ႇၵႂႃႇတိၵ်းတိၵ်း။ ပေႃးဢဝ်ယၢင်ၽႃႇရႃႇၵႂႃႇၽုၵ်ႇၼႆ ၽုၵ်ႇဝႆႉ 5 ပီ 10 ပီ 20 ပီ တၢင်းၼႃႈၼႆႉ ၼႃႈလိၼ်ၸိူဝ်းၼႆႉ ပဵၼ်ၼႃႈလိၼ်ၶဝ်ၵႂႃႇမူတ်းဢႃႈ။ တူၺ်းလႄႈ ၸိူဝ်းၼႆႉ ႁဝ်းမႃးၽုၵ်ႇဝႆႉဢႃႈ တူၼ်ႈမႆႉႁဝ်းၼႆႉ ဢၼ်ၼၼ်ႉပဵၼ်လွၵ်းလၢႆးဢဝ်ၼႃႈလိၼ်တၢင်းၼိုင်ႈ။ ၸင်ႇဝႃႈ ၵမ်းၼႆႉႁႃႉ မႃးၽုၵ်ႇၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး မၢင်ပိုၼ်ႉတီႈၼေႃႈ၊ ၼႂ်းၼႃႈတီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး မၢင်ပိုၼ်ႉတီႈၵေႃႈမီးယူႇၼႃႇ၊ ၸွမ်းႁူၺ်ႈၸွမ်းလွႆၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈ TNLA ၸိူဝ်းၼႆႉ မီးၼမ်ၼႃႇၼႃႇ၊ ၼႂ်းၼႃႈတီႈ ပျီႇတူႉၸိတ်ႉ ၸိူဝ်းၼႆႉ ၵူႈၸုမ်းၸုမ်းၼႆႉ ၽုၵ်ႇယႃႈၵူႈၸုမ်းဢႃႈၼေႃႈ၊ ယႃႈလမ်ၼႆႉၶႃႈၼေႃႈ။ ၵမ်းၼႆႉ ယူႇတီႈလႂ်ၶဝ်ၼႆႉ ၶဝ်သမ်ႉမီးသင်လႃႇၼႆ ၶဝ်မီး မိူၼ်ၸိူင်ႉၼင်ႇ ၵၢၼ်ၵပ်းသိုပ်ႇတိတ်းတေႃႇ တေႃႇတင်းမိူင်းၶႄႇ သိုဝ်ႉယႃႈသၢၼ်တင်ႈတူၼ်ႈမၼ်းမႃး ယႃႈဢႅတ်ႉသိတ်ႉၼေႃႈ။ ယႃႈဢႅတ်ႉသိတ်ႉၼႆႉ ၵႃႈလႆႈသိုဝ်ႉမႃးတၢင်းမိူင်းၶႄႇၵေႃႈ ဢမ်ႇၸၢင်ႈၵႂႃႇသိုဝ်ႉတီႈလႂ်ၶႃႈ။ ၵမ်းၼႆႉ ယႃႈဢႅတ်ႉသိတ်ႉၼႆႉ ပေႃးဝႃႈၽႂ်ၸုမ်းလႂ်တေႁဵတ်းယႃႈမႃႉၼႆ တေလႆႈၵႂႃႇသိုဝ်ႉယႃႈဢႅတ်ႉသိတ်ႉၼႆႉမႃး။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉပဵၼ်လွၵ်းလၢႆးတီႈဢၼ် ယူႇတီႈလႂ်ၶဝ်ၼႆႉလႄႈဝႃႈ ၶဝ်မေႃႁဵတ်း မေႃသၢင်ႈ မေႃယၢင်ႈၸွမ်းငဝ်းလၢႆးမၼ်း။ ဝၼ်းမိူဝ်ႈၼႆႉ ၶဝ်ပၢၵ်ႈတူဝ်ၶဝ်ပႅတ်ႈဝႃႈ ႁဝ်းၼႆႉ ဢမ်ႇၵဵဝ်ႇၶွင်ႈယႃႈယဝ်ႉ။ ၶဝ်ပဵၼ်ၸုမ်းဢဵၼ်ႁႅင်းယႂ်ႇတီႈသုတ်းၼႂ်းမိူင်းတႆး။ ၸုမ်းလုၵ်ႉၽိုၼ်ႉၼႆႉ ၶဝ်ပဵၼ်ဢဵၼ်ႁႅင်းယႂ်ႇတီႈသုတ်း ၼႂ်းမိူင်းတႆးႁဝ်းၶႃႈ။ လိူဝ်ၼၼ်ႉၵေႃႈၼႆႉ ၶဝ်ပဵၼ်ၸုမ်းဢၼ်မီးဢဵၼ်ႁႅင်းငိုၼ်းၼမ်လိူဝ်ပိူၼ်ႈ ၼေႃႈ၊ ႁႅင်းငိုၼ်းၶဝ်ၼမ်လိူဝ်ပိူၼ်ႈ။ ၵမ်းၼႆႉ ၶိူင်ႈလၢၵ်ႈၼၢၵ်ႈၶဝ်ၼႆႉၵေႃႈ တေၶိုတ်းၵၢပ်ႈလိူဝ်ၵူႈၸုမ်းၸုမ်းဢႃႈ၊ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ဢမ်ႇၶိုတ်းဝႃႈသေၸုမ်းၶႃႈ။ တႄႇဝႃႈ ယူႇတီႈလႂ်ၶဝ်ၼႆႉ ၵမ်းၼႆႉ ဝၼ်းမိူဝ်ႈၼႆႉ ၶဝ် တူၺ်းငဝ်းလၢႆးၼၼ်ႉ တႃႇတေတင်ႈလၢတ်ႈ တႃႇတေတင်ႈၸိုင်ႈမိူင်း ၶိုၼ်ႈမႃးႁင်းၵူၺ်းၶဝ် လူၺ်ႈလပ်ႉလပ်ႉၶႃႈ ႁဝ်းဝႃႈၼေႃႈ။ ဝၼ်းတၢင်းၼႃႈၼႆႉ ႁိုဝ်ၵေႃႈ ၶႄႇၼႆႉ တေဢဝ်ၸိုဝ်ႈဝႃႉၼႆႉဢွၵ်ႇ ၸိုဝ်ႈၵူဝ်းၵၢင်ႉၼႆႉဢွၵ်ႇ တႃႇတေယိုတ်းၽႅၼ်ႇလိၼ်တၢင်းၵူတ်ႉ ၵႂႃႇၼႅဝ်းတၢင်းလဵဝ်ၵၼ်တင်း ရတ်ႉသျႃးယိုတ်းၽႅၼ်ႇလိၼ်ယူႇၶရဵၼ်းလီလီၶႃႈ။ ၵူၺ်းႁဝ်းတူၺ်းၼႅဝ်းတၢင်းမၼ်းၶႃႈၼႃႇ ၵႂႃႇၼႅဝ်းတၢင်းလဵဝ်ၵၼ်။ ႁဵတ်းသင်လႄႈဝႃႈၼၼ်လႃႇၼႆ မိူဝ်ႈတၢင်းၼႆႉ ယူႇၶရဵၼ်းၼႆႉ လၢတ်ႈၶႂၢႆးမေးၼႆႉၼႆႉ မၼ်းပဵၼ်ၶွင်ယူႇၶရဵၼ်း။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ရတ်ႉသျႃးလၢတ်ႈ လူင်ပွင်ၸိုင်ႈယူႇၶရဵၼ်းၼႆႉ တင်းၵူၼ်းလုၵ်ႉၽိုၼ်ႉ ဢၼ်ယူႇၼႂ်းလၢတ်ႈၶႂၢႆးမေးၼႆႉ ၶဝ်တိုၵ်းၵၼ်။ ပေႃးတိုၵ်းၵၼ်ၼႆ ဢၼ်ပဵၼ်ၽၢႆႇလၢတ်ႈၶႂၢႆးမေး ဢၼ်ပဵၼ်ၸုမ်းလုၵ်ႉၽိုၼ်ႉၼႆႉ မၼ်းပဵၼ်လႆႈလူင်ပွင်ၸိုင်ႈၶဝ်လူးၼေႃႈ။ ၵမ်းၼႆႉ ရတ်ႉသျႃးၵေႃႈ ၼႄးတၢင်းၽိတ်းဝႃႈ ယူႇၶရဵၼ်းၼႆႉ မႃးပေႉၵိၼ် ၸၢဝ်းၶိူဝ်းရတ်ႉသျႃးၼေႃႈ၊ ၵူၼ်းဢၼ်လၢတ်ႈၵႂၢမ်းရတ်ႉသျႃး၊ ၵူၼ်းဢၼ်ၸႂ်ႉလိၵ်ႈလၢႆးရတ်ႉသျႃး။ ၵမ်းၼႆႉ ရတ်ႉသျႃးၵေႃႈ ဢဝ်လွင်ႈတၢၼ်ႈၼႆႉသေလႄႈ ပိုတ်ႇပၢင်တိုၵ်းတေႃႇယူႇၶရဵၼ်းၼေႃႈ။ ႁဝ်းတေမိူဝ်းၸွႆႈ ၸုမ်းလုၵ်ႉၽိုၼ်ႉ တီႈလၢတ်ႈၶႂၢႆးမေးၼႆႉ။ ၵမ်းလိုၼ်းမႃးသုတ်းမႃးၼႆႉ ရတ်ႉသျႃးၼႆႉ ဢဝ်ၶိူင်ႈၵွင်ႈၵၢင်ႇမႃးဢၢပ်ႈပၼ် ၸုမ်းလုၵ်ႉၽိုၼ်ႉ တီႈလၢတ်ႈၶႂၢႆးမေး တိုၵ်းတေႃႇလူင်ပွင်ၸိုင်ႈယူႇၶရဵၼ်း။ ၵူၺ်းၵႃႈဝႃႈ မဵဝ်းလူင်ပွင်ၸိုင်ႈလႄႈ ၽၢႆႇလုၵ်ႉၽိုၼ်ႉၼႆႉ မၼ်းပဵၼ်လႆႈလူင်ပွင်ၸိုင်ႈ။ ယွၼ်ႉၼၼ်လႄႈ ၵမ်းၼႆႉ ရတ်ႉသျႃးတွင်းဝႃႈ ပေႃးဝႃႈတေၵုမ်ႇတိုၵ်းၵၼ်ၵူၺ်း မၼ်းတေဢမ်ႇယဝ်ႉလႆႈ။ လၢတ်ႈၶႂၢႆးမေးၼႆႉ ႁႂ်ႈလူင်းသဵင်ၵၢင်ၸႂ်ၵၼ်လႄႈ ၽႂ်ႁၼ်လီဝႃႈ တေယူႇၸွမ်းရတ်ႉသျႃး ႁႂ်ႈလူင်းလၢႆးမိုဝ်းယူႇၸွမ်းရတ်ႉသျႃး၊ ၽႂ်ႁၼ်လီယူႇၸွမ်းယူႇၶရဵၼ်း ႁႂ်ႈလူင်းလၢႆးမိုဝ်းယူႇၸွမ်းယူႇၶရဵၼ်း။ ၵူၺ်းၵႃႈ ၵူၼ်းၸိူဝ်းဢၼ်ႁၼ်လီယူႇၽၢႆႇယူႇၶရဵၼ်းၼၼ်ႉ ဢမ်ႇၸၢင်ႈၵႂႃႇလူင်းသဵင်ၵၢင်ၸႂ်။ ရတ်ႉသျႃးၶဝ် ပႆႇတူဝ်တႅၼ်းၶဝ် မႃးၵုမ်းၵမ်ဝႆႉတီႈၼၼ်ႈ။ ၵမ်းလိုၼ်းသုတ်းမႃးၼႆႉ ရတ်ႉသျႃးၼႆႉ မၵ်းမၼ်ႈ ရတ်ႉၶရၢႆးမီးယႃးၼၼ်ႉ ပဵၼ်မိူင်းရတ်ႉသျႃးၵႂႃႇၵမ်းသိုဝ်ႈ၊ တႄႉတႄႉ ပဵၼ်ၶွင်ယူႇၶရဵၼ်းၶႃႈ။ ၵေႃႈၼႆ ပေႃးဢမ်ႇႁဵတ်းၼၼ်ၼႆ ပေႃးဢမ်ႇဢဝ်လွင်ႈဢဝ်တၢင်းၸိူင်ႉၼႆၼႆ မိူင်းၼိုင်ႈလုၵ်ႈတႃႇတေၵႂႃႇယိုတ်းဢဝ်ၽႅၼ်ႇလိၼ်ပိူၼ်ႈၼၼ်ႉ မၼ်းဢမ်ႇလႆႈ၊ ယွၼ်ႉပိူဝ်ႈမၼ်းမီးပၵ်းပိူင်ဝူင်ႈၵၢင်ၸိုင်ႈမိူင်းဝႆႉယူႇ။ ၸင်ႇဝႃႈ ဝၼ်းတၢင်းၼႃႈၼၼ်ႉၼႆႉ ၶႄႇၼႆႉ ၼင်ႇႁိုဝ်တေယိုတ်းဢဝ်မိူင်းတႆးလႆႈၼၼ်ႉ မၼ်းတေဢွၵ်ႇၼႂ်းၼၢမ်းၸိုဝ်ႈဝႃႉ ဢွၵ်ႇၼႂ်းၼၢမ်းၵူဝ်းၵၢင်ႉ။ ၵေႃႈၼႆ တႃႇလူင်ပွင်ၸိုင်ႈ တေၵႂႃႇတိုၵ်းၶဝ်သွင်ၸုမ်းၼၼ်ႉ ဢမ်ႇၸၢင်ႈ၊ ပေႃးဝႃႈ ၶဝ်သွင်ၵူဝ်းၵၢင်ႉလႄႈတင်းဝႃႉ မႃးႁူမ်ႈမိုဝ်းၵၼ်ၼႆ ၶႄႇယူႇတၢင်းလင်မၼ်းထႅင်ႈၼႆ မၢၼ်ႈၼႆႉ ဢမ်ႇႁတ်းၵႂႃႇယုင်ႈၸွမ်းဢႃႈ။ ပေႃးဢမ်ႇႁတ်းယုင်ႈၸွမ်းၼႆ ပွႆႇႁႂ်ႈၸိူင်ႉၼၼ်တႄႉတႄႉၼႆ ၵမ်းၼႆႉ ယူႇတႄႉတႄႉ ၼင်ႇႁိုဝ်တေဢမ်ႇမီးၸိုဝ်ႈသဵင်လူႉ၊ ၵူဝ်းၵၢင်ႉၵေႃႈ ၼင်ႇႁိုဝ်ၸိုဝ်ႈသဵင်တေဢမ်ႇလူႉ ၵေႃႈလႆႈဢဝ်ၵဵမ်းၽဵဝ်ႈယႃႈမဝ်းၵမ်ၼႆႉ မႃးပဵၼ်ၵဵမ်း ႁဝ်းၽဵဝ်ႈယႃႈ ႁဝ်းတိုၼ်းတေဢမ်ႇပၼ်ႁႂ်ႈမီးယႃႈၼႂ်းပိုၼ်ႉတီႈႁဝ်း။ ႁဝ်းတေႁဵတ်းႁႂ်ႈၼႂ်းပိုၼ်ႉတီႈၸိူဝ်းၼႆႉၶိုၼ်ႈယႂ်ႇ ၼင်ႇႁိုဝ်မၼ်းပေႃးတေၵိုင်ႇတၢင်ႇ ထုၵ်ႇႁွင်ႉဝႃႈ လၢတ်ႈဢၼ်ၼိုင်ႈ သွၼ်ႉယူႇတႂ်ႈမိူင်းတႆးၶႃႈၼေႃႈ။ ၸိုဝ်ႈမၼ်းလႆႈဢွၵ်ႇၸိုဝ်ႈမိူင်းတႆးၼႆႉ ၵူၺ်းၵႃႈ ပေႃးဝႃႈၶဝ်ဝႃႈ ႁွင်ႉၵေႃႈႁွင်ႉမိူင်းဝႃႉ၊ ၵူဝ်းၵၢင်ႉႁွင်ႉၵေႃႈႁွင်ႉဝႃႈမိူင်းၵူဝ်းၵၢင်ႉ၊ ၶႄႇႁွင်ႉၵေႃႈႁွင်ႉဝႃႈမိူင်းမၢၼ်ႈ။ ၵူၺ်းၵႃႈ တႄႉတႄႉၼႆႉၵေႃႈ မိူင်းတႆးၼေႃႈ၊ တႆးၵေႃႈမီးဢႃႇၼႃႇၼေႃႈ၊ တႆးၵေႃႈလႆႈၸိုဝ်ႈၼႆၵေႃႈ ၵူၺ်းၵႃႈ တႆးဢမ်ႇလႆႈဢႃႇၼႃႇ။ ယွၼ်ႉၼၼ်ၼႆ ၵမ်းၼႆႉၶႃႈၼႆႉ ဝႃႈဝၼ်းတၢင်းၼႃႈ ၼင်ႇႁိုဝ်ၶႄႇတေမၵ်းမၼ်ႈလႆႈမိူင်းတႆး တီႈဝႃႉၵုမ်းၵမ်ထိုင်လႆႈတီႈလႂ်၊ ၵူဝ်းၵၢင်ႉၵုမ်းၵမ်ထိုင်လႆႈတီႈလႂ်၊ ႁႂ်ႈပေႃးမၵ်းမၼ်ႈပဵၼ်မူၼ်းထူၼ်းဢၼ်ၼိုင်ႈၶွင်ၶႄႇၼေႃႈ၊ ပဵၼ်ပိၼ်ႇၼႄႇၶွင်ၶႄႇဢၼ်ၼိုင်ႈၼၼ်ႉ ဢွၵ်ႇၸိုဝ်ႈဝႃႉလႄႈ ဢွၵ်ႇၸိုဝ်ႈၵူဝ်းၵၢင်ႉၵွၼ်ႇ။ ၵူၺ်းၵႃႈ ဝႃႉလႄႈၵူဝ်းၵၢင်ႉၼႆႉ တိုၼ်းတေဢမ်ႇလႆႈမီးၸိုဝ်ႈသဵင်လူႉ၊ တေဢမ်ႇလႆႈၵဵဝ်ႇၶွင်ႈၸွမ်းယႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ၸင်ႇလႆႈႁႂ်ႈဝႃႉလႄႈၵူဝ်းၵၢင်ႉၼၼ်ႉ ႁူမ်ႈမိုဝ်းၵၼ်သေလႄႈ ၽဵဝ်ႈယႃႈ။ ဢၼ်ၼႆႉၶႃႈ ဢၼ်ၼႆႉမၼ်းပဵၼ်ဢဝ် မိူၼ်ၸိူင်ႉဝႃႈ မၼ်းၼုၵ်ႉမၼ်းၵူဝ်မၼ်းၶႆႈဝႆႉယူႇၼၼ်ႉ ၼင်ႇႁိုဝ်မၼ်းတေသုၵ်ႈသီမူတ်းသႂ်ၼၼ်ႉ ဢဝ်လွင်ႈတၢင်းယႃႈၼႆႉ ၵူၼ်းၵမ်ႇၽႃႇလုမ်ႈၾႃႉၼၼ်ႉ မီးၽႂ်ၵျိူၵ်ႈ။ ထၢမ်ဝႃႈ ပေႃးယူႇလႆႈ ၽဵဝ်ႈၼႆႉ ၸွင်ႇလႆႈၽဵဝ်ႈလႆႈၼမ်ဝႃႈၼႆ ၽဵဝ်ႈလႆႈၼမ်ၶႃႈ။ ၵူၼ်းမိူင်းၼႆႉ တီႈၸပ်းယႃႈၼမ်ၼႃႇၶႃႈၼႃႇ။ လုၵ်ႈဢွၼ်ႇၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းၼုမ်ႇၼႆႉ ပေႃးဝႃႈၵႂႃႇၸႅတ်ႈယဵဝ်ႈၼႆတႄႉ ႁႃၵူၼ်းၵေႃႉလွတ်ႈမၼ်းယၢပ်ႇဢႃႈၼႃႇ။ ပေႃးဝႃႈၸႅတ်ႈယဵဝ်ႈၼႆ ဢွၵ်ႇသီသွမ်ႇမႃးၼႆတႄႉ ထုၵ်ႇၺွပ်းဢႃႈ။ ၵမ်းၼႆႉ ပေႃးၵူၼ်းမၼ်းယၢမ်ႈၵိၼ်ယဝ်ႉၼႆ မၼ်းတိုၼ်းတေဢမ်ႇၸၢင်ႈထဵင်ယဝ်ႉၶႃႈၼႃႇ။ ယွၼ်ႉပိူဝ်ႈ ပေႃးမၼ်းယၢမ်ႈၵိၼ်ၼႆ မၼ်းတေထဵင်ဢႃႈၼႃႇ။ ပေႃးဝႃႈမၼ်းတိုၼ်းယၢမ်ႈလႆႈၵိၼ်ယဝ်ႉၼႆတႄႉ ဢဝ်ဢၼ်ၸႅတ်ႈယဵဝ်ႈၼၼ်ႉ မႃးၸႅတ်ႈသႂ်ႇမၼ်းၼႆတႄႉ မၼ်းတိုၼ်းလွတ်ႈလႄႈ။ မၼ်းပဵၼ်ၸိူင်ႉၼၼ်လႄႈ တေထုၵ်ႇၺွပ်းဢႃႈ။ ပေႃးထုၵ်ႇၺွပ်းၼႆ ပေႃးတၢင်းၽိတ်းၼၵ်းၼႃႇ ဢဝ်ငိုၼ်းမႃးထူလႆႈ၊ ဢမ်ႇၼၼ်ၵေႃႈ ဢဝ်ၵႂႃႇၶင်ဝႆႉႁဵတ်းသိုၵ်းဢႃႈ။ ၽႅၼ်ၵၢၼ်ၸိူဝ်းၼႆႉ မၼ်းတေမႃးၶႃႈ။ ၵမ်းၼႆႉ ပေႃးၸိူင်ႉၼၼ်မႃးၼႆ ၸိုဝ်ႈသဵင်လီၶႃႈ ၵမ်းၼႆႉၼႃႇ။ ၶဝ်ၽဵဝ်ႈယႃႈၼႆႉ ထၢမ်ဝႃႈ USA တင်းၵူဝ်းၵၢင်ႉၼႆႉ တေၵႂႃႇၽဵဝ်ႈႁူင်းယႃႁႃႉၼႆ တေဢမ်ႇၵႂႃႇၽဵဝ်ႈႁူင်းယႃ။ ပေႃးၵႂႃႇၽဵဝ်ႈႁူင်းယႃၼႆ ၼိုင်ႈ ၸၢင်ႈၵႂႃႇၺႃးႁူင်းယႃဝႃႉၶိုၼ်း၊ သွင် ၸၢင်ႈၵႂႃႇၺႃးႁူင်းယႃၵူဝ်းၵၢင်ႉၶိုၼ်း၊ သၢမ် ၸၢင်ႈၵႂႃႇၺႃးႁူင်းယႃပႃႇတီႇမႂ်ႇသုင်ၸိုင်ႈတႆး၊ သီႇ ၸၢင်ႈၵႂႃႇၺႃးႁူင်းယႃ TNLA၊ ႁႃႈ ၸၢင်ႈၵႂႃႇၺႃးပႃးႁူင်းယႃသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးတေၽဵဝ်ႈႁူင်းယႃၼႆ တိုၼ်းဢမ်ႇၸၢင်ႈၽဵဝ်ႈ၊ ၸုမ်းလႂ်တိုၼ်းဢမ်ႇၸၢင်ႈၽဵဝ်ႈ၊ သိုၵ်းမၢၼ်ႈၵေႃႈဢမ်ႇႁတ်းၽဵဝ်ႈ၊ တၢင်ႇၸၢဝ်းၶိူဝ်းၵေႃႈဢမ်ႇႁတ်းၽဵဝ်ႈ၊ ဢမ်ႇမီးၸုမ်းလႂ်ႁတ်းၽဵဝ်ႈႁူင်းယႃမၼ်းၶႃႈၼေႃႈ။ ပေႃးလႃႈ သီႇၽဵဝ်ႈယႃၼႆႉ မီးၵူႈၸုမ်းဢႃႈၼေႃႈ၊ ဝႃႉၵေႃႈမီး၊ ၵူဝ်းၵၢင်ႉၵေႃႈမီး၊ မိူင်းလႃးၵေႃႈမီး၊ လွႆတႆးလႅင်းၵေႃႈမီး၊ ဝၢၼ်ႈႁႆးၵေႃႈမီး၊ သိုၵ်းမၢၼ်ႈၵေႃႈမီး ၽဵဝ်ႈယႃၼႆႉ။ ၵူၺ်းၵႃႈ ၵၢၼ်ၽဵဝ်ႈယႃၼၼ်ႉ မၼ်းၵႂႃႇၽဵဝ်ႈတီႈၵူၼ်းမိူင်းၼႃႇ၊ ယွၼ်ႉပိူဝ်ႈၵူၼ်းမိူင်းၼၼ်ႉ ဢမ်ႇမီးသင်တႃႇတေတေႃႇသူႈ၊ ဢမ်ႇမီးသင်တႃႇတေပၢၵ်ႈထဵင်လႆႈ။ မၢင်ၵေႃႉၼႆႉ ဢမ်ႇၵိၼ်ၵေႃႈ ၶဝ်ယင်းတဵၵ်းဝႃႈမၼ်းၵိၼ်ဢေႃႈ။ ဢဝ်ယႃႈပွႆႇၼႂ်းထူင်ၼႂ်းထူင်မၼ်းၼႆၵေႃႈ ၺွပ်းၵႂႃႇၵေႃႈမီးမႃးၶႃႈၼေႃႈ။ ၵမ်းၼႆႉ ပေႃးၼိုင်ႈၵူၼ်းတီႈမၼ်းယၢမ်ႈလႆႈၵိၼ်ယဝ်ႉၼႆ မၼ်းယုမ်ႇတူဝ်မၼ်းၼႃႇဝႃႈ ပေႃးဝၼ်းၸႅတ်ႈယဵဝ်ႈမႃးၼႆ ဢွၵ်ႇသီသွမ်ႇမႃးၼေႃႈ။ ပေႃးသီသွမ်ႇမႃးၵေႃႈ ပိူၼ်ႈၼႄဝႃႈၵိၼ်ယႃႈ၊ ပိူၼ်ႈႁၼ်ၶႃႈလူး ယႃႈၼႂ်းထူင်ႁဝ်း ၼႂ်းထူင်ႁဝ်း၊ ပိူၼ်ႈႁၼ်ၶႃႈလူး မိူဝ်ႈႁဝ်းၵိၼ်၊ ၵူၺ်းၵႃႈ ပိူၼ်ႈတေၸႂ်ႉလွၵ်းလၢႆးၸႅတ်ႈယဵဝ်ႈ။ ပေႃးၸႅတ်ႈယဵဝ်ႈၼႆ ဢမ်ႇလွတ်ႈယဝ်ႉၶႃႈၼႃႇ။ ပေႃးၸႅတ်ႈယဵဝ်ႈၼႆ ဢမ်ႇလွတ်ႈ။ ၵမ်ႈၼမ်ၼႆ လုၵ်ႈဢွၼ်ႇၵူၼ်းမိူင်းႁဝ်းၶႃႈၼႆႉ ပေႃးသူလွတ်ႈယႃႈၼေႃႈ၊ ပေႃးၵႂႃႇႁဵတ်းႁႆႈႁဵတ်းၼႃးၵေႃႈ လၵ်ႉဢဝ်သႂ်ႇၼႂ်းၼမ်ႉၵၼ်ၼႆ သင်ဝႃႈၸိူင်ႉၼႆ။ ဢၼ်ၼႆႉပဵၼ်ဢၼ်လီၽၢင်ႉတႄႉတႄႉ ၵူၼ်းမိူင်းႁဝ်းၶႃႈ။ ယႃႇပေႁႂ်ႈၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ မႃးဢဝ်ပဵၼ်ၶိူင်ႈမိုဝ်း တႃႇယၢင်ႈၶိုၼ်ႈ ပၢၵ်ႈပႅတ်ႈတူဝ်ၸဝ်ႈၵဝ်ႇ လွင်ႈယႃႈ၊ ၵူၺ်းၵႃႈ ဢဝ်ပူဝ်ႉသႂ်ႇၵူၼ်းမိူင်းၼႃႇ။ ဢၼ်ၼႆႉ လွၵ်းလၢႆးၵၢၼ် ပဵၼ်ၵဵမ်းၵၢၼ်မိူင်း တီႈလီတီႈသုတ်းၶႃႈ။ ၼိုင်ႈၼႆႉၵေႃႈ လႆႈပႃးတင်းငိုၼ်း၊ သွင်ၼႆႉၵေႃႈ လႆႈပႃးတင်းႁႅင်းသိုၵ်း၊ သၢမ်မႃးၵေႃႈ လႆႈပႃးတင်းၸိုဝ်ႈသဵင်လီၶႃႈ၊ သီႇမႃးၵေႃႈ ပၢၵ်ႈပႅတ်ႈဝႃႈ ၸဝ်ႈၵဝ်ႇၼႆႉ ဢမ်ႇၵဵဝ်ႇၶွင်ႈၸွမ်းယႃႈ၊ ႁဝ်းပဵၼ်ၵူၼ်းၽဵဝ်ႈဝႃႈၼေႃႈ။ ၵမ်းၼႆႉ ပေႃးၽဵဝ်ႈလႆႈ ၵူၼ်းၼႂ်းဝၢၼ်ႈၼႂ်းမိူင်း ဢမ်ႇႁတ်းၵိၼ်ဢဝ် ၵူဝ်ဢဝ်ၼႆ ၸိုဝ်ႈသဵင်လီၵမ်းၼႆႉ ဢေႃႈ ၶဝ်ၽဵဝ်ႈယႃႈတႄႉလူင် ၵူၼ်းမိူင်းၵျိူၵ်ႈထႅင်ႈၼႃႇ။ ၵမ်ႈၼမ်ၼႆႉ ဢၼ်ပဵၼ်ပေႃႈမႄႈၵူၼ်းမိူင်း ပေႃႈမႄႈလုၵ်ႈဢွၼ်ႇၼႆႉ ပေႃႈမႄႈၵူၼ်းၼုမ်ႇၶွင်ၶဝ်ၼႆႉ ၵမ်ႈၼမ်ၼႆႉ တေဢမ်ႇၵျိူၵ်ႈႁႂ်ႈမီးယႃႈ။ ပေႃးမီးယႃႈမႃးၼႆ လုၵ်ႈလၢၼ်ၸဝ်ႈၵဝ်ႇၼႆႉ မၼ်းထိင်းလႆႈၼေႃႈ။ မၼ်းမိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈၼႆႉ မိူဝ်ႈၽွင်းတိုၵ်ႉပဵၼ်ဝႆးရုၼ်ႈ ၵူၼ်းၼုမ်ႇၵမ်ၼႆႉ မၼ်းၵေႃႈမိူၼ်ၼင်ႇဝူဝ်းသူးလႄႈ ၵႂၢႆးငၢၼ်းၵႄႈၼေႃႈ။ မၼ်းတိုၵ်ႉႁဵတ်းယူႇလႄႈ ဝႃႈၼၼ်ၼႃႇၼႆႉ မၼ်းတိုၵ်ႉ ၶွင်ပိူၼ်ႈထႆးႁဝ်းဝႃႈ ၶိုၵ်ႉၶၼွင်ႉၶႃႈၼေႃႈ။ မၼ်းတိုၵ်ႉ မၼ်းၽွင်းၶႂ်ႈၵျေႃႇ ၶႂ်ႈယိူင်ႈ ၶႂ်ႈႁဵတ်း ၶႂ်ႈၸၢမ်းတူၺ်း ၶႂ်ႈတူဝ်ထူပ်းတူၺ်း မၢင်ၵေႃႉၼႆႉ ဢမ်ႇယိူင်းဢၢၼ်းမၵ်ႉၵေႃႈ ၵမ်ႈၼမ်လႆႈ ၵူၼ်းၵိၼ်ယႃႈၼႆႉ တေဢမ်ႇမီးၽႂ်ယိူင်းဢၢၼ်းဝႃႈ ၵဝ်တေမၵ်ႉယႃႈၼႆ တေဢမ်ႇမီး။ ၵူၺ်းၵႃႈ ပေႃးၵိၼ်ၶဝ်ႈၵႂႃႇၼႆႉ မဵဝ်းယႃႈမၼ်းၼႆႉ ၼိုင်ႈ ၵႂႃႇယႃႉသဵၼ်ႈပသၢတ်ႇၼေႃႈ၊ မၼ်းၸႂ်ႉယႃႉသဵၼ်ႈဢွၵ်းဢေႃမၼ်း။ သွင်မႃး ၵႂႃႇယႃႉသဵၼ်ႈလိူတ်ႈမၼ်း။ ပေႃးလႆႈၵိၼ်ႁူႉတၢင်းၵျေႃႇ ပေႃးဢမ်ႇလႆႈၵိၼ်ႁူႉတၢင်းတုၵ်ႉၶမႃးၼႆ ၼင်ႇႁိုဝ်တေဢမ်ႇ ၸဝ်ႈၵဝ်ႇတေဢမ်ႇတုၵ်ႉၶၼၼ်ႉ ၵႃႈလႆႈယွမ်းၵိၼ်ၼေႃႈ။ ၼေႃႈ ယွၼ်ႉပိူဝ်ႈယႃႈၼႆႉ မၼ်းႁဵတ်းမႃးတႃႇ ပိူၼ်ႈထႆးၶဝ်ဝႃႈ ယႃႈပႃႉၶႃႈၼေႃႈ၊ မၼ်းပဵၼ်တွၼ်ႈတႃႇယႃႈယွင်ႇ။ မိူၼ်တၢင်းၼႆႉ မၼ်းပဵၼ်ယႃႈမႃႉၼေႃႈ။ ယႃႈမႃႉၼႆႉ ႁဵတ်းသင်လႄႈၼႆ မိူဝ်ႈသၢၼ်တင်ႈတူၼ်ႈတႄႉတႄႉမၼ်း ဢၼ်မိူဝ်ႈယႃႈၽႄၼႂ်းမိူင်းတႆးၼႆႉ မၼ်းပဵၼ်မိူင်းထႆးၼႆႉၶႃႈ မိူၼ်တၢင်းၼေႃႈ။ ဝႃႈတူၺ်းၼႂ်းပိုၼ်းမၼ်းၵေႃႈ ႁဝ်းဝႃႈၼေႃႈ ပဵၼ်မိူင်းထႆး ယွၼ်ႉဝႃႈ မိူင်းထႆးၼႆႉ ယွၼ်ႉပိူဝ်ႈမိူဝ်ႈပၢၼ်ၼၼ်ႉၼႃႇ ႁဝ်းဝႃႈၼေႃႈ မိူဝ်ႈပၢၼ်ၼၼ်ႉၼႆႉ မိူဝ်ႈလၢႆသိပ်းပီပူၼ်ႉမႃးၼႆႉ မၼ်းပဵၼ်ပၢၼ်ၸႂ်ႉမႃႉ တေႃႉတၢင်ႇၵၼ် ၸူးၵၼ် တေႃႇဝၢၼ်ႈတေႃႇဝၢၼ်ႈ ဝဵင်းတေႃႇဝဵင်း ၸႂ်ႉမႃႉ။ ၼင်ႇႁိုဝ်မႃႉၼႆႉ တေဢွၵ်ႇလႆႈၶၢဝ်းယၢဝ်းၼေႃႈ ဢွၵ်ႇၶၢဝ်းတၢင်းလႆႈၵႆ ဢွၵ်ႇၶၢဝ်းတၢင်းလႆႈလႅတ်း ၼင်ႇႁိုဝ်တေဢမ်ႇပေႃးႁိူဝ်ႉၼႆ ဢဝ်ယႃႈၼႆႉမႃးလဵင်ႉမၼ်း ၽွင်ႈဝႃႈယႃႈမႃႉၼေႃႈ ႁႂ်ႈမႃႉၼႆႉ ၵိၼ်ႁႂ်ႈမီးႁႅင်း ၵႂႃႇငၢႆႈပႆလႅတ်း။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၵူၼ်းၵေႃႈႁၼ်ဝႃႈ မႃႉၵိၼ်ၼႆႉ ယင်းမီးႁႅင်း ယင်းလႅတ်း ယင်းၵႂႃႇလႆႈဝႆးၼႆႉ ယင်းဢမ်ႇပေႃးဢူၼ်ႈပေႃးႁိူဝ်ႉၼႆႉ ပိူဝ်ႈၵူၼ်းၵိၼ်ၼႆႉ ၶႅၼ်းတေမီးႁႅင်းယူႇၼႆႉ ၵူၼ်းၵေႃႈဢွၼ်ၵၼ်ဝႃႈယိူင်ႈမႃႉ။ ၵမ်းၼႆႉ ၵူၼ်းၵိၼ်ၼမ်လိူဝ်မႃႉၵမ်းၼႆႉ ပိူဝ်ႈၵူၼ်းၵိၼ်ၵၼ် ၵိၼ်ၼမ်လိူဝ်မႃႉ ႁဵတ်းႁႂ်ႈၵူၼ်းၼႆႉယွင်ႇၼေႃႈ မီးလူမ်းယွင်ႇ ၵေႃႈၵမ်းလိုၼ်းမႃး ႁွင်ႉဝႃႈယႃႈပႃႉၼေႃႈ။ ၵမ်ႈၼမ်ၼႆႉ ၵူၼ်းၵိၼ်ယႃႈမႃႉၼေႃႈ တႆးႁွင်ႉဝႃႈယႃႈမႃႉ တေႃႇထိုင်မိူဝ်ႈၼႆႉၶႃႈၼေႃႈ ၵေႃႈထႆးႁွင်ႉဝႃႈယႃႈပႃႉၼေႃႈ ယႃႈယွင်ႇၼၼ်ႉၼႃႇၼေႃႈ။ ပိူဝ်ႈၵမ်ႈၼမ်ၼႆႉ ၵူၼ်းၵိၼ်ယႃႈမႃႉၼႆႉ မၼ်းတေႁဵတ်းႁႂ်ႈ မၼ်း ပိူၼ်ႈထႆးႁွင်ႉဝႃႈ လွၼ်ၶႃႈၼေႃႈ။ မၼ်းတေမိူၼ်ၸိူင်ႉဝႃႈ မီးၵူၼ်းၼႆႉ မႃးလွၵ်ႇ မႃးယွၵ်ႇမၼ်း မၼ်းတေမီးတၢင်းၵူဝ် ယဝ်ႉၵေႃႈ ဝူၼ်ႉဝႃႈ ပိူၼ်ႈတေႁဵတ်းႁၢႆႉမၼ်းၼေႃႈ မၼ်းတေလွၼ်ၼႃႇၶႃႈၼေႃႈ။ မိူၼ်ၸိူင်ႉပိူၼ်ႈတႆးတေႁွင်ႉဝႃႈ ႁတ်းထၢင်ႇဝႃႈ ၵေႃႉၼၼ်ႉတေမႃးႁဵတ်းတၢင်းႁဝ်းၶႃႈၼေႃႈ။ မၼ်းယွင်ႇပႅတ်ႈယဝ်ႉၼေႃႈ။ ၵမ်းၼႆႉ ပေႃးၵိၼ်ၼမ်မႃး ၼမ် ၼမ်ႁႅင်းၼႆႉ ဢမ်ႇၵုမ်းတူဝ်ၵဝ်ႇလႆႈၼေႃႈ ဢမ်ႇထိင်းၸႂ်လႆႈ ၵမ်းၼႆႉ မၼ်းဝူၼ်ႉဝႃႈ ပိူၼ်ႈတေႁဵတ်းႁၢႆႉမၼ်းၼႆႉ မၼ်းဝူၼ်ႉဝႃႈ မၼ်းတေၵႅတ်ႇၶႄတူဝ်မၼ်းၼႆႉ မၼ်းတေၵႂႃႇႁဵတ်းႁၢႆႉပိူၼ်ႈၼႃႇ ၵမ်းၼႆႉ။ မီးမိတ်ႈဢဝ်မိတ်ႈ မီးလႅဝ်းဢဝ်လႅဝ်း မီးၵွင်ႈဢဝ်ၵွင်ႈ ၵမ်းၼႆႉ ႁဵတ်းႁၢႆႉပိူၼ်ႈၼႃႇ ၵမ်းၼႆႉ။ မၢင်ၵေႃႉၵေႃႈ ယွင်ႇ ၵႂႃႇႁႃၾႆးၸုတ်ႇ ၾႆးၽဝ်ပုမ်ၶဝ်ႈၼႆ ၵႂႃႇႁႃၾႆးၸုတ်ႇၽဝ် ၾႆးၸုတ်ႇႁိူၼ်းယေးၼႆ ဢၼ်ၼၼ်ႉ မၼ်းၵိူတ်ႇၶိုၼ်ႈမႃး။ ၵမ်းၼႆႉ ယႃႈၼႆႉတႄႉတႄႉ မိူဝ်ႈ ဢၼ်မိူဝ်ႈၽဵဝ်ႈၼႂ်းမိူင်းႁူမ်ႈတုမ်တူႉလႄႈ မိူင်းတႆးၼၼ်ႉ မိူဝ်ႈၸဝ်ႉမၼ်း သၢၼ်တင်ႈတူၼ်ႈမၼ်းၼႆႉ လုၵ်ႉတီႈထႆးမိူဝ်းၶႃႈၼေႃႈ လုၵ်ႉတီႈထႆးမိူဝ်း။ ၵမ်းၼႆႉ ပေႃးၵူၼ်းၸိူဝ်းၼႆႉ ၵူၼ်းၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ မိူဝ်းၽဵဝ်ႈမႃး ပေႃးမိူဝ်းၽဵဝ်ႈၼႆႉ မိူဝ်းထိုင်ၼႂ်းၸုမ်းယိပ်းၵွင်ႈၵၢင်ႇ ၽႂ်ၵေႃႈမိူဝ်းၽဵဝ်ႈလႆႈၵမ်းၼႆႉၼႃႇ မၼ်းဢဝ်မၼ်းႁိုဝ်ႈပႅတ်ႈ ဢဝ်ႁိူင်းပႅတ်ႈၼၼ်ႉၼေႃႈ။ ၵမ်းၼႆႉ ပေႃးမႃးတူၺ်းထႅင်ႈၼႆ မိူဝ်ႈပၢၼ်ဢင်းၵိတ်ႉ တႃႇတေမႃးဢုပ်ႉပိူင်ႇၶႄႇၼေႃႈ မိူဝ်ႈပၢၼ်ဢင်းၵိတ်ႉၼႆႉ ဢင်းၵိတ်ႉၼႆႉ ၶဝ်ပဵၼ်မိူင်းဢမ်ႇပေႃးယႂ်ႇၵႃႈႁိုဝ် ၵူၺ်းၵႃႈ ပဵၼ်မႁႃႇဢမ်းၼၢတ်ႈ မၢႆၼိုင်ႈၶွင်ၵမ်ႇၽႃႇ မိူဝ်ႈယၢမ်းၼၼ်ႉၶႃႈၼေႃႈ။ ဢမ်ႇမီးၽႂ်ပေႉဢင်းၵိတ်ႉလႆႈ မိူဝ်ႈပၢၼ်ၼၼ်ႉ။ တႄႇဝႃႈ ဢင်းၵိတ်ႉၼႆႉ တေမၢင်ႇၸၢဝ်းၶိူဝ်းလႂ် တေဢဝ်မိူင်းလုၵ်ႈလႂ် မႃးယူႇၽၢႆႇတႂ်ႈၵမ်မိုဝ်းမၼ်း ၼင်ႇႁိုဝ်မိူင်းလုၵ်ႈၼၼ်ႉ ပေႃးတေဢဝ်ၶူဝ်းၶွင်တၼ်ႇယႃႇၸႃႇတ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ မႃးသၢၵ်ႈပၼ်မၼ်းၼၼ်ႉ တႃႇတေၵုမ်းၵမ်လႆႈၼၼ်ႉၼႆႉ ၼိုင်ႈ ၵႂႃႇၸႅၵ်ႇၽႄႁႂ်ႈပိူၼ်ႈဢူၼ်ႈဢွၼ်ႇ။ သွင်မႃး ဢဝ်ယႃႈၼႆႉၵႂႃႇပွႆႇၼေႃႈ။ မိူဝ်ႈၼၼ်ႉၼႆႉ မိူဝ်ႈပၢၼ်ဢင်းၵိတ်ႉၼႆႉ တေၸႂ်ႉယႃႈလမ်ၼေႃႈ၊ တေၸႂ်ႉယႃႈလမ်ပဵၼ်သုၼ်ႇယႂ်ႇ၊ ယႃႈမႃႉတေပႆႇမီး၊ တေၸႂ်ႉယႃႈလမ်ၶႃႈၼေႃႈ၊ တေၸႂ်ႉယႃႈလမ်။ ပေႃးဝႃႈၵူၼ်းၶိူဝ်းလႂ်တိတ်းၸပ်းယႃႈၼႆ ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း မိူၼ်ၸိူင်ႉၼင်ႇၶႄႇၶဝ်ၼႆႉ ပႃႇၵိတ်ႉသထၢၼ်ၶဝ်ၼႆႉ ဢႃႇၾ်ၵၢၼ်ၼိသထၢၼ်ၶဝ်ၼႆႉ လၢႆလၢႆမိူင်းၶႃႈၼေႃႈ။ ၶႄႇၼႆႉ ဢင်းၵိတ်ႉၼႆႉ ဢဝ်ၸိူဝ်ႉယႃႈၽိၼ်ႇၼႆႉ မႃးပွႆႇပၼ်ၶဝ်။ ပေႃးဢဝ်ၸိူဝ်ႉယႃႈၽိၼ်ႇမႃးပွႆႇပၼ်ၶဝ်ၼႆ မိူဝ်ႈပၢၼ်ၵူႈပွၵ်ႈၼႆႉ ၵူၼ်းၼႆႉ မၼ်းတေႁဵတ်းႁႆႈႁဵတ်းၼႃးၼႆႉ ၶဝ်ႈၼႆႉ တႃႇတေလႆႈၼႆႉ မၼ်းမီးမဵဝ်းၸႃႇၼေႃႈ၊ မၼ်းမီးပုၺ် မၼ်းမီးမဵဝ်းၸႃႇ ၵႃႈလႆႈၸႂ်ႉၸႂ်ႉ ၶီႈဝူဝ်းၶီႈၵႂၢႆး မၼ်းပေႃးလဵင်ႉဢႃႈ။ ၵမ်းၼႆႉ ၵူၼ်းႁဵတ်းႁႆႈၼႆႉ ဢမ်ႇပဵၼ်သထေးလႄႈ ဢမ်ႇပဵၼ်ၵူၼ်းမီးငိုၼ်းလႄႈ ပေႃးဝႃႈၵူၼ်းၽုၵ်ႇယႃႈၼႆႉ တေပဵၼ်ၵူၼ်းမီးငိုၼ်းလႄႈ ဢွၼ်ၵၼ်ၽုၵ်ႇယႃႈ၊ ယႃႈၼႆႉ ဢွၼ်ၵၼ်ၵႃႈ ဢဝ်ယႃႈၼႆႉ ၵႃႈၶၼ်မၼ်းသုင်လိူဝ်ၶဝ်ႈပႅတ်ႈၼၼ်ႉၼေႃႈ။ ႁဵတ်းဢၼ်လႂ်လႄႈ ဝႃႈၵမ်းလိုၼ်းမႃးၼႆႉ ဢဝ်ပဵၼ်ၵဵမ်းၵၢၼ်မိူင်းဝႆႉ။ ၵူၼ်းၶိူဝ်းၼႆႉ မၼ်းၸပ်းတိတ်းယႃႈၼႃႇယဝ်ႉၼႆ မၼ်းဝူၼ်ႉသင် ၵၢၼ်ဝၢၼ်ႈၵၢၼ်မိူင်း။ ယုၵ်ႉတူဝ်ယၢင်ႇ ၼႂ်းမိူင်းတႆးၼႆႉ ၸၢဝ်းၶိူဝ်းသွင်ၶိူဝ်း ဢၼ်ၵိၼ်ယႃႈလမ်လမ်လိူဝ်ပိူၼ်ႈၼႆႉ ၼိုင်ႈ ထီႉၼိုင်ႈၼႆႉ ပဵၼ်ၸၢဝ်းၶိူဝ်းလွႆတဢၢင်း ၵိၼ်ယႃႈလမ်ၼႆႉ ၼမ်လိူဝ်ပိူၼ်ႈ။ ထီႉသွင်မႃးၼႆႉ ၸၢဝ်းၶိူဝ်းတႆးၼႃႇ ဢၼ်မၵ်ႉယႃႈလိူဝ်ပိူၼ်ႈၼႆႉ မီးသွင်ၸၢဝ်းၶိူဝ်းၶႃႈ မိူၼ်တင်း ႁဵတ်းႁိုဝ်ၼႆ ၸၢဝ်းၶိူဝ်းတႆးၼႆႉ ၵူၼ်းထဝ်ႈၵူၼ်းၵႄႇ ၵူၼ်းၶၢဝ်ႇ မၢင်ၵေႃႉၼႆႉ ပဵၼ်ၵူၼ်းယိင်းၵေႃႈ ဢွၼ်ၵၼ်သူႇယႃႈလမ်မႃး မိူၼ်တင်းဢႃႈၼေႃႈ။ ယွၼ်ႉပိူဝ်ႈ ဢမ်ႇမီးၽႂ်မႃးပၼ်တၢင်းႁူႉၼေႃႈ ဢမ်ႇမီးၽႂ်မႃးပၼ်တၢင်းႁူႉ။ ၵမ်းၼႆႉ ၵၢၼ်ငၢၼ်းမၢင်ၵေႃႉ မိူဝ်ႈၵူႈပွၵ်ႈၼႆႉ မၼ်းမီးၵၢၼ်ႁဵတ်းၵၢၼ်ၶၢဝ်းႁိုဝ်ၵူၺ်း ပေႃးၶၢဝ်းႁႅင်ႈၼႆႉ ပေႃးဝႃႈပၢတ်ႇယိူဝ်ႈယဝ်ႉ ၶွၼ်ႈၽိုၼ်းယဝ်ႉယဝ်ႉ တၢင်ႇလၵ်းႁူဝ်ႉယဝ်ႉယဝ်ႉ ႁႃၶႃႈႁူဝ်ႉဝႆႉယဝ်ႉ ၸၵ်းတွၵ်ႇဝႆႉယဝ်ႉၼႆႉ မီးၵၢၼ်ၶၢဝ်းႁႅင်ႈၼႃႇ ၼေႃႈ။ မီးၶၢဝ်းႁိုဝ်ၵူၺ်းၵၢၼ်ၼႃႇ မီးၵၢၼ်ႁႆႈၵၢၼ်ၼႃး ၵၢၼ်သူၼ် ပေႃးၶၢဝ်းႁႅင်ႈၼႆႉတႄႉ ပေႃးမီးၵၢၼ် ဝႅၵ်ႇၵွင်ႈၶဝ်ႈလွႆ ဝႆႉပိူၼ်ႈၵူၼ်းၸၢႆးၵေႃႈ ၶဝ်ႈဝႆႉၶဝ်ႈလွႆ ႁႃမူႇႁႃၽၢၼ်း ပေႃးၼၢင်းယိင်းၵေႃႈ လီၵၼ်ႁိူၼ်းတႂ်ႈႁိူၼ်းၼိူဝ် ၵမ်းလိုၼ်းသုတ်းမႃးၵေႃႈ ၵူၼ်းၸၢႆးၵေႃႈ ဢွၼ်ၵၼ်ၵိၼ်ယႃႈ ၵူၼ်းယိင်းၵေႃႈ ဢွၼ်ၵၼ်ၸၢမ်းတူၺ်းၼႆႉ ဢွၼ်ၵၼ်ၶႂ်ႈမၵ်ႉယႃႈ တင်းဝၢၼ်ႈတင်းဝၢၼ်ႈ ၶဝ်ပဵၼ်မႃးယဝ်ႉ တႆးႁဝ်းၶႃႈၼေႃႈ။ ပီႈၼွင်ႉတဢၢင်းၶဝ်ၼႆႉ ၵႂႃႇႁိူၼ်းလႂ် တေဢမ်ႇၵိၼ်ယႃႈၼႆႉ ႁႃယၢပ်ႇၶႃႈ မိူၼ်တၢင်းၶဝ်ဝႃႈၼေႃႈ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ႁဝ်းမႃးသဵၼ်ႈၼႄၵၼ်ၶႃႈၼႃႇ။ မိူၼ်တၢင်း ၵူၺ်းၵႃႈ မိူဝ်ႈလဵဝ်တႄႉ မၼ်းၵေႃႈ ၼၼ်ႉတႄႉ ယႃႈလမ်ၼႆႉ ၶႂ်ႈလူတ်းလူင်းၵႂႃႇၼေႃႈ။ ၵူၺ်းၵႃႈဝႃႈ သူၼ်မၼ်းလႄႈ ၵူၼ်းၽုၵ်ႇမၼ်းတႄႉ ၼမ်လိူဝ်ၵူႈပွၵ်ႈဢႃႈ။ ယွၼ်ႉပိူဝ်ႈသင်ၼႆ မၼ်းၽုၵ်ႇငၢႆႈ ယဝ်ႉၵေႃႈ မီးၽုၼ်ႇသႂ်ႇမၼ်းၶႃႈၼေႃႈ။ မၼ်းၽုၵ်ႇငၢႆႈ ယဝ်ႉၵေႃႈ မီးၽုၼ်ႇသႂ်ႇ ဢဝ်ၶၢဝ်းယၢမ်းပွတ်း ၵေႃႈ ၵႃႈၶၼ်မၼ်းၵေႃႈယႂ်ႇၼေႃႈ။ ၼိုင်ႈလုၵ်ႈၼႆႉ 20 30 သႅၼ်ၼေႃႈ၊ ပေႃးပဵၼ်မိူဝ်ႈလဵဝ်ၶႃႈၼေႃႈ ၵႃႈၶၼ်မၼ်းသုင်။ ၵမ်းၼႆႉ ယႃႈလမ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဵတ်းလႆႈၼမ်ၼႃႇၼေႃႈ။ မၼ်းဝၢၼ်ၸိူဝ်ႉ ႁဵတ်းၸိူင်ႉၽၵ်းၵၢတ်ႇၼႆ လူဝ်ႇပႂ်ႉဢဝ်ၵူၼ်းမၢႆၵူၼ်းဝွၵ်း ပၢၼ်ၼႆႉၶႃႈလူးၼႃႇ။ မိူဝ်ႈလဵဝ်ၼႆႉ ဢမ်ႇလႆႈမၢႆလႆႈဝွၵ်း ဢဝ်ယိူဝ်ႈ ဢဝ်ယႃႈၶႃႈယိူဝ်ႈၶႃႈယၢင်ႈ ၽူၼ်ႉဢဝ်ၵေႃႈလႆႈဢႃႈ။ ယႃႈၼႆႉ တိုၼ်းၼမ်ဢႃႈ။ ၵူၺ်းၵႃႈဝႃႈ ၵူၼ်းၵိၼ်မၼ်းဢေႇလူင်း ယႃႈလမ်မိူဝ်ႈလဵဝ်။ ယွၼ်ႉပိူဝ်ႈၼႆ ယႃႈလမ်ၼႆႉ ၵူၼ်းၵိၼ်မၼ်းဢေႇလူင်း ယွၼ်ႉပိူဝ်ႈ ၼိုင်ႈ မၼ်းၼႄၽၢင်ႁၢင်ႈၼေႃႈ။ ပေႃးဢၼ်ၵူၺ်း ႁဝ်းၵိၼ်ယဝ်ႉၼႆ မၼ်းဢၢႆမၼ်းၸပ်းၶူဝ်းၸပ်းလဵင်း မိူၼ်ၸိူင်ႉၼင်ႇ ပေႃးသူႇယႃႈၼႆ မႆႈႁွင်ႉၽၼ် ဢမ်ႇၶႂ်ႈၵိုတ်းလိူဝ်ၶႃႈၼေႃႈ၊ မႆႈၵုၺ်ၼႆႉၼႃႇ လူဝ်ႇႁဵတ်း လူဝ်ႇသႂ်ႇၶေႃႇလီႇ ပျွင်းယႃႈမၼ်းၼႃႇ။ ၵမ်းၼႆႉ ၼမ်ႉမၼ်းဝႃႈ တဵၼ်းၶႆႇဝႃႈၼႆ မၼ်းမဵဝ်းဢၼ်မဵၼ်ၶႃႈလူးၼေႃႈ။ ၵမ်းၼႆႉ ပေႃးသူႇယႃႈၼႆ သိူဝ်ႈၶူဝ်းမၼ်းၵေႃႈ တေမဵၼ်ၵႂႃႇၼႂ်းၵႄႈၼႂ်းၵၢင်မၼ်းၼႆႉ ပိူၼ်ႈႁူမ်ႈလႄႈ ပေႃးၵူၼ်းၵိၼ်ယႃႈလမ်ၶႃႈၼႃႇ။ တႄႇဝႃႈ ၵူၼ်းၼုမ်ႇၼႆႉ ဢွၼ်ၵၼ်လိူၵ်ႈၵိၼ်ယႃႈမႃႉ ယႃႈဢၢႆႉ ယႃႈဢီး ဢၼ်ၵမ်ႈၼမ်လူး ပိူၼ်ႈၼႆႉ တေပဵၼ်ယႃႈမႃႉၼေႃႈ။ ယႃႈမႃႉၼႆႉ မၼ်းပဵၼ်လွင်ႈၼႆႉၵေႃႈ သူႇငၢႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၸိူင်ႉၼၼ်ၼႆႉ ၵူၼ်းမိူင်းႁဝ်းၶႃႈ ၵွႆၼမ်တႄႉတႄႉၶႃႈၼေႃႈ။ လူၺ်ႈၸၢဝ်းၶိူဝ်းတႆးႁဝ်းၼႆႉ ဢွၼ်ၵၢၼ်ၼွၵ်ႈၼႃႈပၢင်ၼႆႉ မၢင်ဝၢၼ်ႈၼႆႉ ၶႂ်ႈဝႃႈ သူႇယႃႈၵၼ်တင်းဝၢၼ်ႈ တင်းဝၢၼ်ႈၵေႃႈ ႁဵတ်းမႃးၶႃႈၼေႃႈ။ ပိူၼ်ႈ